ၶေႃႈ မိူဝ်ႈဝႃး ဢီႈၶဝ်လူး ႁဵတ်းၵၢၼ်ၶႃႈလႃႈ ဢူၼ်ႈႁႃႉ။ ၶႂ်ႈႁဵတ်းၵၢၼ်ၼႂ်းဝဵင်း။ ဢေႃႈ ပႆၵေႃႉမႃး မီးၵႃႈၼႆႉ။ ဢေႃႈ မႃးႁဵတ်းတင်းၼႆႉ ႁိုင်ယဝ်ႉၶႃႈယဝ်ႉ။ ပႆႇပေႃးႁိုင်ၵေႃႈ။ ပႆႇႁိုင်ၶႃႈ။ ပီႈၵျေႃႇၼႆႉ ယူႇတၢင်းလွႆၼႃႇ။ ဢေႃႈ ၵျေႃႇၵေႃႈ ၵျေႃႇ တၢင်းႁိုင်ၵေႃႈ။ ပိူၼ်ႈယၢမ်ႈလွႆတႄႉ ၶႂ်ႈဝႃႈၵျေႃႇ ႁဵတ်းၼႂ်းဝဵင်းၼႆႉ။ ၶႂ်ႈယူႇတူၺ်းၵႃႈ ၼႂ်းဝဵင်း ပႆႇလႆႈယူႇႁူဝ်ပွၵ်ႈ တၢင်းႁိုင်။ ၼႂ်းဝဵင်း မၼ်းၵေႃႈ ပေႃးယူႇႁိုင်ၵေႃႈ ယၢမ်ႈၶႂ်ႈယၢမ်ႈမႃး မိူဝ်ႈၵွၼ်ႇၼႃႇ။ ႁႂ်ႈမႃးယူႇတူၺ်းၸွမ်းလွႆ ၼၼ်ႉ တႆးၵေႃႉ တႆးၵေႃႉႁႃႉ။ မႃးၼႆႉ ၶိုၼ်ႈမႃးၼႆႉ ၶႃပေႃးသၼ်ႇမူတ်း။ ထၢႆႇဢၼ် ႁဵတ်းလူႉဝႃႈ တၢင်းၶိုၼ်ႈမၼ်း ၶႃသၼ်ႇမူတ်းလႄႈ။ တၢင်းၶႅင်ႇၼႃႇ။ ၼႆႉ ထၢႆႇၶႃၼႆႉ ၼႆႉၶႃႈ။ ဢူဝ်ႈ မေႃၶၢင်ႈလီၶၢင်ႈငၢမ်းၼေႃႈ။ ၶဝ်ႈၵႂႃႇၼႆႉၼေႃႈ။ ၼႃႇ။ ၵႃႈၼႆႉၵေႃႈလႆႈယူႇ။ ႁူင်းမွၵ်ႇၶဝ်ၼႆႉၼႃႇ။ မႃးမီးတီႈႁူင်းမွၵ်ႇ တၢင်းတႆးၵေႃႉၶဝ်ႁဵတ်းၵၢၼ်ၶဝ်ၼႆႉၼႃႇ မၼ်းလီမႃးၼႃႇ။ ၶႃႈ မွၵ်ႇၶၢင်ႈလီတႄႉၶႃႈၼႃႇ။ ၸွင်ႇၼႃႇ။ ဢလူဝ်း မၢၵ်ႇႁိၼ် ဢဝ်မေႃးတႃးသႆးၶိုၼ်ႈဝႃႈ ၸွမ်းတၢင်းၼႆႉၼႆၼေႃႈ။ လူဝ်း ၼႆႉမၼ်းပိူၼ်ႈလႆႈၼႃႇ။ ဝၼ်းၼႆႉမႃးထိုင် တၢင်းၶိုၼ်ႈလွႆဢိတ်းၼိုင်ႈၼၼ်ႉၼႃႇ ၵူၼ်းၼႃႇ။ သဵၼ်ႈတၢင်းၶိုၼ်ႈၵေႃႈလႆႈၶႃႈလူး။ ၼႆႉသဵၼ်ႈတၢင်းၶိုၼ်ႈၵေႃႈၼႆႉ ၼၼ်ႉလူတ်ႉၶိူင်ႈ တီႈၶိုၼ်ႈ 10 ၵႂႃႇထႅင်ႈ။